မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁုၼ်ႈလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် တီႈပီႈယိင်ႈၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ပၢင်ၵုမ်လူင်ႁူဝ်ႁူဝ်ပီ CSSU တႅပ်းတတ်းဝႃႈ တေၶတ်းၸႂ်ၽူႈမူၺ်ႉယႃႈမဝ်းၵမ် ဢၼ်ပဵၼ်ၽေးႁူမ်ႇလူမ်ႈၸိူဝ်ႉၸၢတ်ႈ။ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉၶမ်း။ လွၵ်းၵၢတ်ႇယၢင်ၸမ်ႇပူႇ ဢၼ်သူႇၶဝ်ႈမႃးၼႂ်းၸိုင်ႈတႆး မီးၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈဢေႃႈ။ တီႈပၢင်ၵုမ်လူင်ႁူဝ်ႁူဝ်ပီ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ တူၵ်းလူင်းလႆႈၸႂ်ၵၼ်ဝႃႈ တေႁူမ်ႈၵၼ်ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ပဵၼ်ၽေးႁူမ်ႇလူမ်ႈၸိူဝ်ႉၸၢတ်ႈၼႆၶႃႈဢေႃႈ။ ပၢင်ၵုမ်လူင်ႁူဝ်ႁူဝ်ပီ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ၸတ်းႁဵတ်းၶၢဝ်းတၢင်း 2 ဝၼ်း ဝၼ်းထီႉ 4 လႄႈ ဝၼ်းထီႉ 5 လိူၼ်မေႇ တီႈၵဵင်းမႂ်ႇ ၸိုင်ႈထႆး။ ၽူႈၼမ်းၸိၵ်းၸွမ်ၼႂ်းတႆး ၶဝ်ႈႁူမ်ႈလၢႆလၢႆၸဝ်ႈ မိူၼ်ၼင်ႇ ၸဝ်ႈၶုၼ်ထုၼ်းဢူး၊ ၸွမ်သိုၵ်းလူင်ယွတ်ႈသိုၵ်း၊ ၸွမ်သိုၵ်းလူင်သိူဝ်ထႅၼ်ႈ၊ လုင်းၸၢႆးဢၢႆႈပဝ်း ပႃးၸဵမ်တူဝ်တႅၼ်းတပ်ႉသိုၵ်း ပႃႇတီႇၵၢၼ်မိူင်း ၸုမ်းတူင်ႇဝူင်းၵူၼ်း တင်းမူတ်း 10 ၸုမ်း ႁူဝ်ၵူၼ်းတင်းသဵင်ႈ ၶဝ်ႈႁူမ်ႈမွၵ်ႈ 60 ၵေႃႉ။ ခင်ဗျားတို့တွေရဲ့လက်ထက်မှာ ဒီတိုင်းပြည်ဟာ နော်၊ ရှမ်းပြည်နယ် ရှမ်းလူမျိုးဟာ မိူဝ်းၼႃႈမိူင်းတႆး မိူဝ်းၼႃႈၸၢဝ်းၶိူဝ်းတႆး တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ မီးၼႂ်းမိုဝ်းသူၸဝ်ႈၵူၺ်းဢေႃႈ။ ပေႃးဝႃႈသူၸဝ်ႈတင်းသဵင်ႈ ဢမ်ႇၽွမ်ႉၵၼ်ႁဵတ်းသၢင်ႈလႆႈၼႆၵေႃႈ တေလႆႈၶၢမ်ႇၸွမ်းၵၼ်တင်းသဵင်ႈ။ ပေႃးဝႃႈသူၸဝ်ႈၽွမ်ႉၵၼ်ႁဵတ်းသၢင်ႈလႆႈၼႆၵေႃႈ ၵူၼ်းမိူင်းတႆးႁဝ်းၵေႃႈတေလႆႈၸၢမ်ႇ ဝၢၼ်ႈမိူင်းႁဝ်းၵေႃႈတေလႆႈၸၢမ်ႇပႃး။ ယွၼ်ႉၼၼ် တႃႇပၢင်ၵုမ်ႁဝ်းဝၼ်းမိူဝ်ႈၼႆႉ ၽွမ်ႉႁူမ်ႈဢုပ်ႇဢူဝ်းငူပ်ႉငီႉၵၼ်သေၵမ်းၼႆ ၶႂ်ႈတိုၵ်းသူၼ်းၼင်ႇၼႆၶႃႈဢေႃႈ။ တီႈပၢင်ၵုမ်လူင်ၼႆႉ ဢုပ်ႇဢူဝ်းထတ်းသၢင်လွင်ႈၼႃႈၵၢၼ်မူႇၸုမ်း ဢၼ်ပူၼ်ႉမႃး 4 ပီ၊ ဢုပ်ႇဢူဝ်းလွင်ႈငမ်းယဵၼ် ပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး ပၢင်ၵုမ်လူင်ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသွင်၊ လွင်ႈၽွမ်ႉႁူမ်ႈတၢင်းၼွၵ်ႈတၢင်းၼႂ်း ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ လိူၵ်ႈတင်ႈႁူဝ်ပဝ်ႈမႂ်ႇ တႃႇပီ 2017 2018 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႆႈႁပ်ႉတၼ်းႁဵၼ်းႁူဝ်ပဝ်ႈ CSSU ၶိုၼ်းတႃႇ 1 ပီ။ ပီၵၢႆလိူၼ်မၢတ်ႉၶျ်ၼႆႉ လုင်းၸၢႆးဢၢႆႈပဝ်းတႄႉ လၢတ်ႈၼႄႁဝ်းၶႃႈဝႃႈ မိူဝ်ႈပၢင်ၵုမ်ပူၼ်ႉမႃးၼၼ်ႉ တႃႇႁပ်ႉႁူဝ်ပဝ်ႈ CSSU ပဵၼ်ၼႃႈတီႈပႃႇတီႇသိူဝ်ၽိူၵ်ႇသေတႃႉ ယွၼ်ႉဢႃႇယုတႃႇပဵၼ်ႁူဝ်ပဝ်ႈၼႂ်းပႃႇတီႇမူတ်းယဝ်ႉလႄႈ ဢမ်ႇၸၢင်ႈႁပ်ႉ။ ၵွပ်ႈၼၼ် ၸင်ႇလႆႈမီးၵၢၼ်လိူၵ်ႈတင်ႈၼႂ်းပႃႇတီႇ။ ပဵၼ်သွင်မႄႈၼႆႉ လုင်းဢဝ်ၶိုၼ်းပဵၼ်ႁူဝ်ပဝ်ႈ 5 ပီ။ ၵူၺ်းၵႃႈဝႃႈ ဢၼ်ၼႆႉ CSSU ၼႆႉ ပေႃးဝႃႈဢဝ်ၸွမ်း alphabet မႃးထိုင် မၼ်းပူၼ်ႉၵႂႃႇယဝ်ႉ alphabet ႁဝ်းၼႆႉ ၸင်ႇဝႃႈ လူဝ်ႇႁႂ်ႈၶိုၼ်း JAC SSJAC ၼႆႉ ၶိုၼ်းလူဝ်ႇၶိုၼ်းၼႃႇ လွႆးပၼ်ႁႂ်ႈ RC ပေႃးဝႃႈလွႆးပၼ် RC ယဝ်ႉၼႆၵေႃႈ မႄႈ 2018 လိူၼ်ၸၼ်ႇဝႃႇရီႇ 31 ဝၼ်း ပေႃးယဝ်ႉၼၼ်ႉၵေႃႈ လုင်းႁဝ်းၸင်ႇတေပဵၼ် ဢေႃႈ ႁူဝ်ပဝ်ႈမၼ်း CSSU ဢႃႈ မၼ်းပဵၼ်ၼႆလႄႈ မၼ်းမီးပၼ်ႁႃသင်။ ဢေႃႈ ၶႃႈ ဢေႃႈ တီႈပၢင်ၵုမ်လူင်ၼႆႉ ဢုပ်ႇဢူဝ်းတႅပ်းတတ်းလႆႈၸႂ်ၵၼ်ဝႃႈ တႃႇလႆႈလွၵ်ႈၽဵင်ႇပဵင်း တႃႇၵေႃႇသၢင်ႈလႆႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ၸိုၼ်ႈၸၢင်ႇၼၼ်ႉ တေႁူမ်ႈမိုဝ်းႁဵတ်းသၢင်ႈၸွမ်းၵူၼ်းမိူင်း ၸုမ်းယိပ်းၵွင်ႈၵၢင်ႇလႄႈ ပႃႇတီႇၵၢၼ်မိူင်း ယႃႈမဝ်းၵမ် ဢၼ်ပဵၼ်လွင်ႈၵိတ်ႇၶွင်ႈ တႃႇၵေႃႇသၢင်ႈလွင်ႈငမ်းယဵၼ်သေဢမ်ႇၵႃး ဢၼ်ပဵၼ်ၽေးတေႃႇပၢႆးယူႇလီလႄႈ လွင်ႈႁူမ်ႇလူမ်ႈၸိူဝ်ႉၸၢတ်ႈၼၼ်ႉ တေႁူမ်ႈမိုဝ်းတင်းၵူၼ်းမိူင်းလႄႈ ၸုမ်းၵဵဝ်ႇၶွင်ႈသေ ၽဵဝ်ႈမူၺ်ႉၵႂႃႇ။ လိူဝ်ၼၼ်ႉ တိုၵ်းသူၼ်းဝႃႈ တႃႇၵေႃႇသၢင်ႈလွင်ႈယုမ်ႇယမ်ၵၼ်လႄႈ ၶိုၼ်းမႄးလီၵၼ်ၼႂ်းၸိူဝ်ႉၸၢတ်ႈတႆး တၵ်းတေလႆႈၵိုတ်းပၢင်တိုၵ်း ၵွၼ်ႇပႆႇထိုင်ပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသွင် ဢၼ်တေတႄႇၸတ်းႁဵတ်းဝၼ်းထီႉ 24 လိူၼ်မေႇၼၼ်ႉ တႃႇတေၸတ်းႁဵတ်းလႆႈပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး တီႈတူၼ်ႈတီးၼႆၵေႃႈ တိုၵ်ႉၶိုင်ပွင်ယူႇ။ အဓိကအကျဆုံးနဲ့ လက်တွေ့အကျဆုံး လုပ်ရပ်ကတော့ ရှမ်းအမျိုးသားအဆင့် နိုင်ငံရေးဆွေးနွေးပွဲ ပေါ်ပေါက်အောင် ပိူင်လူင် ဢၼ်တေလူင်းမိုဝ်းႁဵတ်းသၢင်ႈၵႂႃႇတႄႉ တႃႇတေလႆႈၸတ်းႁဵတ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆးၶႃႈ။ ၶၢဝ်းယၢမ်းမိူဝ်ႈလဵဝ်ၵၼ်ၼႆႉ တႃႇတေႁူမ်ႈမိုဝ်းပႃးတင်း ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းတႆးၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈဝႆႉၼၵ်းၼႃသေ တေႁဵတ်းသၢင်ႈၵႂႃႇယူႇၶႃႈ။ ႁႂ်ႈႁဝ်းႁၵ်ႉပႅင်းၽႅၼ်ႇႁဝ်းလႄႈ ႁၵ်ႉပႅင်းၶိင်းၸိူဝ်ႉၸၢတ်ႈႁဝ်းလႄႈ ႁၵ်ႉပႅင်း ၽႃႇသႃႇၵဵင်ႈထုင်းႁဝ်းလႄႈ ပေႃးၶႃႈမီးၸႂ်ၸိူင်ႉၼႆ ႁႂ်ႈၸုၵ်းႁႂ်ႈႁဵတ်းၵႂႃႇ ပေႃးၼႆၸိုင် ၵၢၼ်ၽွမ်ႉႁူမ်ႈၼႆႉ ယူႇၵေႃႉပၢႆႇၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းၵေႃႈ ယိူင်းဢၢၼ်းႁဝ်းမႃးၶွပ်ႈၵၼ်။ ပေႃးၶႃႈမီးၸႂ်ၸိူင်ႉၼၼ် ႁဝ်းၶႃႈမွင်လႅင်းၵၼ် ပေႃးၼႆၸိုင် ယူႇၵေႃႉဝၢၼ်ႈၵေႃႉမိူင်းၼႆၵေႃႈ လႃႇၵၼ်ၶႃႈ လႃႇငၢႆႈၶႃႈ။ မၼ်းၵေႃႈလႆႈ ႁဝ်းၶႃႈမီးၾဵတ်ႉပုၵ်ႉၶႃႈလူး၊ ယူႇၼႂ်းၾဵတ်ႉပုၵ်ႉၵေႃႈလႃႇၵၼ်၊ ၼႂ်းလၢႆးၵေႃႈလႃႇၵၼ်။ ပေႃးၸိူင်ႉၼႆ မၼ်းႁဵတ်းၸိူင်ႉႁိုဝ် တေၽွမ်ႉႁူမ်ႈၵၼ်ၼႃႇ။ ႁဝ်းၶႃႈလူဝ်ႇဢွၼ်ၵၼ် ၶိင်းသိမ်း လွင်ႈၼႄးၸင်းတႅၵ်ႇယႃႉၼၼ်ႉ ႁဝ်းၶႃႈလူဝ်ႇဢွၼ်ၵၼ် ၶိင်းသိမ်းပၼ်မၼ်းၼႃႇ။ မႄႈၵၼ်ၼႃႇၶႃႈ မႂ်ႇသုင်ၶႃႈ။ ၶႃႈၵေႃႈ ထႅင်ႈယၢင်ႇၼိုင်ႈ ထိုင်ၽူႈၼမ်းၸိုင်ႈႁဝ်းၶဝ် ဢၼ်မီးတူဝ်တႅၼ်း ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ၵေႃႇတင်ႈမႃး မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2013 ၶႃႈဢေႃႈ။ တပ်ႉသိုၵ်းမၢၼ်ႈ တပ်ႉမ 88 ဢၼ်လုၵ်ႉတီႈမၵူၺ်းမႃး ပၵ်းသဝ်းတူင်ႉၼိုင် ၼႂ်းၸိုင်ႈတႆးပွတ်းႁွင်ႇလႄႈ တပ်ႉသိုၵ်းတဢၢင်း TNLA တပ်ႉၵွင် 571 ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈၼမ်ႉသီးရီး၊ ဝၢၼ်ႈၼမ်ႉႁွမ်၊ ဝၢၼ်ႈၵွင်းၶိူဝ်း ၼႂ်းၵႄႈၼမ်ႉၽၵ်းၵႃႇလႄႈၼမ်ႉၶမ်း ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ပၢင်တိုၵ်းပဵၼ် မိူဝ်ႈဝၼ်းထီႉ 2 လိူၼ်မေႇ ယၢမ်းၵၢင်ဝၼ်း တဵင်ႈထိုင်ဝၢႆးဝၼ်း။ ၵူၼ်းဝၢၼ်ႈၼမ်ႉႁွမ်လၢတ်ႈဝႃႈ တင်းသွင်ၾၢႆႇ ၸႂ်ႉၵွင်ႈလူင်ပိုတ်းယိုဝ်းၵၼ်လႄႈ မၢၵ်ႇၵွင်ႈလူင်တူၵ်းသႂ်ႇၼႂ်းဝၢၼ်ႈ၊ မီးၵူၼ်းဝၢၼ်ႈမၢတ်ႇၸဵပ်းလူႉတၢႆ။ ယႃႈဢမ် ဢႃႇယု 70 ပၢႆ ၸၢဝ်းၶိူဝ်းတဢၢင်း ယူႇဝၢၼ်ႈၼမ်ႉႁွမ် ၸၢၵ်ႇမၢၵ်ႇတိူဝ်ႉၺႃးလႄႈ လႆႈလူႉတၢႆၵႂႃႇ။ ၽူႈယိင်းၵူၼ်းဝၢၼ်ႈၵွင်းၶိူဝ်းသၢမ်ၵေႃႉ မၢတ်ႇၸဵပ်းလိူဝ်ႁႅင်း။ ၾၢႆႇပိုၼ်ၽႄႈၶေႃႈမုၼ်း PSLF TNLA တႄႉ လၢတ်ႈဝႆႉဝႃႈ ၾၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈသွင်လမ်းသေတိုၵ်း။ ၸၢႆးလႅင် ၵူၼ်းၼမ်ႉၶမ်း လၢတ်ႈဝႃႈ ႁိူဝ်းမိၼ်မႅင်းမီႈ မႃးမိၼ်ပၢၼ်ႇဝဵင်းယူႇ လႆႈငိၼ်းပႃးသဵင်ၵွင်ႈလူင်။ ၼႂ်းဝဵင်းၼမ်ႉၶမ်းတႄႉ တပ်ႉသိုၵ်းမၢၼ်ႈၶဝ် ဢမ်ႇမီးလွင်ႈတူင်ႉၼိုင်သေတႃႉ ၽွင်းပၢင်တိုၵ်းၼၼ်ႉ ၵူၼ်းၵႂႃႇၵူၼ်းမႃး ၶႂ်ႈႁၢင်ႇႁၢႆးဝႆႉ ဢမ်ႇပေႃးၵိုၼ်းမိူၼ်ၵူႈဝၼ်း။ မိူဝ်ႈႁၢင်လိူၼ်ဢေႇပရႄႇၼၼ်ႉၵေႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းတဢၢင်း ပဵၼ်ပၢင်တိုၵ်းထပ်းၵၼ် ၼႂ်းၸႄႈဝဵင်းၼမ်ႉၶမ်း ၵူတ်ႉၶၢႆလႄႈ ၼမ်ႉတူႈ ၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈ ၶမယ 515 ပၵ်းတပ်ႉတီႈဝဵင်းလၢႆးၶႃႈၼၼ်ႉ တေမွပ်ႈပၼ်ၶိုၼ်း တီႈလိၼ်သူၼ်ႁႆႈၼႃး ဢၼ်သိမ်းဢဝ်ဝႆႉတီႈၵူၼ်းဝၢၼ်ႈၵူၼ်းမိူင်း ၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း တပ်ႉၶမယ 515 လႄႈ ၽွင်းတႅၼ်းသၽႃး ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈႁၢင်လိူၼ်ဢေႇပရႄႇ။ ၸၢႆးထုၼ်းဢွင်ႇ ၽွင်းတႅၼ်းသၽႃးၸိူဝ်ႉၸၢတ်ႈ လၢတ်ႈဝႃႈ ႁူဝ်ႉတပ်ႉႁဵတ်းၶၢမ်ႈၶဝ်ႈမႃးၼႂ်းသဵၼ်ႈတၢင်းၵူၼ်းဝၢၼ်ႈၵူၼ်းမိူင်းၵႂႃႇမႃးၼၼ်ႉ ႁႂ်ႈထတ်းသၢင်ပၼ်ၶိုၼ်းၼႆသေ ၸင်ႇလႆႈတၢင်ႇတီႈၼႂ်းသၽႃးမိူဝ်ႈပီၵၢႆ။ ၵႅမ်ၽွင်းလူင်ၾၢႆႇၵႅတ်ႇၶႄ ပၼ်ၶေႃႈတွပ်ႇဝႃႈ တေထတ်းသၢင်သေ ပၼ်ၶိုၼ်းတီႈလိၼ်ၵူၼ်းမိူင်းၼႆလႄႈ ယၢမ်းလဵဝ်ၸင်ႇလႆႈႁူပ်ႉထူပ်းၵၼ်။ တပ်ႉၶမယ 515 ၼၼ်ႉ ယိုတ်းလိၼ်သူၼ်ႁႆႈၼႃးၵူၼ်းမိူင်း ၼပ်ႉႁူဝ်ပၢၵ်ႇဢေႇၶႃႇ မွၵ်ႈပီ 1990။ ၼႂ်းၼၼ်ႉ တေပၼ်ၶိုၼ်းၵူၼ်းမိူင်းတႃႇ 184 ဢေႇၶႃႇ။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ မုင်ႈမွင်းတႃႇတေလႆႈၶိုၼ်းလိၼ်သူၼ်ႁႆႈၼႃး ၵူၺ်းၵႃႈ ၾၢႆႇတပ်ႉသိုၵ်းတေမွပ်ႈပၼ်ၶိုၼ်းမိူဝ်ႈလႂ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၼႆၶႃႈဢေႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ ဝၢႆးပတ်ႉၶဝ်ႈယဝ်ႉ ၸဝ်ႈသူၼ်ၸဝ်ႈၼႃး ဢွၼ်ၵၼ်ၽုၵ်ႇသွမ်ႈ တႅင်ၸမ်ႇပူႇ ဢမ်ႇၼၼ် ၽၵ်းမီႇႁေႃ။ လိူၼ် 5 လိူၼ် 6 ၼႆႉ တႅင်ၸမ်ႇပူႇ ဢမ်ႇၼၼ် တႅင်တဝ်ႈ သုၵ်းယဝ်ႉလႄႈ ပဵၼ်ၶၢဝ်းၶၢႆတႅင်။ ၼႂ်းၸိုင်ႈတႆးပွတ်းႁွင်ႇၵေႃႈ ၶူဝ်းမိူင်းၶႄႇၶဝ်ၼမ်လႄႈ ၵမ်ႈပႃႈၼမ် ၽုၵ်ႇၸိူဝ်ႉၽၼ်းတႅင်မိူင်းၶႄႇ။ ပီၼႆႉ ငဝ်းလၢႆးၵၢၼ်ၵႃႉၶၢႆတႅင် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ တေဢဝ်မႃးလၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၽႅဝ်ဝႆႉယူႇတီႈ ဝၢၼ်ႈၵွင်းႁုင်းၼႆၶႃႈၼေႃႈ၊ တီႈသူၼ်တႅင် လုင်းသၢင်ႇၸၢႆးၼႆၶႃႈဢေႃႈ။ ၶၵ်ႉတွၼ်ႈမၼ်း မီးၸိူင်ႉႁိုဝ်လၢႆလၢႆ၊ လႆႈၽုၵ်ႇၸိူင်ႉႁိုဝ် လႆႈတေႃႉတၢင်ႇၶၢႆၸိူင်ႉႁိုဝ် ၸိူဝ်းၼႆႉၼႆၵေႃႈ ႁဝ်းၶႃႈတေၵႂႃႇတွင်ႈထၢမ်တူၺ်း တီႈလုင်းသၢင်ႇၸၢႆးႁဝ်းၼႆၶႃႈဢေႃႈ။ မၢၵ်ႇၶၢဝ်းႁႅင်ႈပီၼႆႉၼႆႉ ႁဝ်းၶႃႈႁဵတ်းဝႆႉတင်းၼမ်မူႇၶႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ၶၢႆၼႆၵေႃႈ မီးၵႃႈမီးၶၼ်တႄႉတႄႉၶႃႈ။ မိူဝ်ႈၼႃႈသၢင်းၵျၢၼ်ႇၸိူဝ်းၼႆႉတႄႉ ပီႈၼွင်ႉသုမ်းၵမ်ႈၼမ်ၶႃႈ။ 1 ဝၼ်းၼႆႉ ၵႃးၼႆႉ ၶဝ်ႈလမ်းပွင် 1000 ပၢႆၶႃႈဢေႃႈ။ တီႈ 105 လၵ်း။ ယၢမ်းလဵဝ်တႄႉ ၽွင်းမၢၵ်ႇႁမ်ႉ ဢမ်ႇမီးသေ ႁဝ်းၶႃႈ ႁမ်ႉမၢၵ်ႇထိုင်လႆႈၶၢႆၵႂႃႇၼႆတႄႉ လႆႈၶၢႆ 1 တၢၼ်ႇၼႆႉ 3300 ငိုၼ်းၶႄႇၶႃႈဢေႃႈ။ ၼႆႉတႄႉ တိုၼ်းဝႃႈမီးၼမ်ႉတွၼ်းၶႃႈ။ ၼၢင်းယိင်းၶဝ် လိူၵ်ႈပၢၵ်ႈႁႃတႅင် ဢၼ်ႁၢင်ႈလီ ဢၼ်မူၵ်းဝႆႉတႂ်ႈၶိူဝ်းၸိူဝ်းၼၼ်ႉသေ မၢႆဝႆႉ။ ၵူၼ်းၸၢႆးၶဝ်သမ်ႉ ဢႅဝ်ႇႁႃတေႃႉတႅင် ဢၼ်မၢႆဝႆႉၸိူဝ်းၼၼ်ႉသေ မႃးသူင်ႇတီႈလူတ်ႉ။ ပေႃးယဝ်ႉ ဢဝ်ၶိူဝ်းတႅင်လႄႈ ဢဝ်ၽိူင်းသိူဝ်ႇ ဢဝ်တႅင်ႇႁၢင်ႈလီ ၶပ်ႉဝၢင်း တႃႇတေႃႉသူင်ႇၶၢႆ။ ဢေႃႈ ဢဝ်လမ်းမၼ်းၶႃႈၼႃႇ။ ဢဝ်လမ်းၶႃႈ။ ဢေႃႈ ဢဝ်ၼပ်ႉလမ်းၵႃႈၶႃႈၼၼ်ႉ။ ဢေႃႈ ၼိုင်ႈလမ်းၼႆႉ တူၵ်းၵႂႃႇ 40,000 ၶႃႈ။ ၼိုင်ႈ ဢေႃႈ ၵလွင်ႈၼိုင်ႈလမ်း။ ဢေႃႈ ၶႃႈ ၶႃႈ ၶႃႈ။ ၶၼ်ၼႆႉတႄႉ မၼ်းသမ်ႉဢမ်ႇၸႂ်ႈႁဝ်းၶႃႈၽႅတ်ႈၶႃႈၼႃႇၼေႃႈ။ မၼ်းသီးပဵၼ်သၼိတ်ႉႁေ ၽႂ်ပၼ်တူဝ်းမႂ်း ၵဝ်ပၼ်တူဝ်းၵၼ် မၢၵ်ႇ မီးတီႈမၢၵ်ႇၶႅမ်ႉၶႃႈ တႅင်ၶႅမ်ႉၶႃႈ။ တွင်ႈၵႃႈၶၼ်ၼႆႉတႄႉ ပေႃးမၢၵ်ႇႁဝ်းၶႅမ်ႉၵေႃႈ ၶဝ်ပၼ်တူဝ်းၵၼ် ႁႂ်ႈပေႃးပိူင်တၢႆ တေလႆႈၶၢႆတၢၼ်ႇၵႃႈၼႆႉ ၽႂ်ၵေႃႈဢမ်ႇမၵ်းမၼ်ႈၶႃႈ။ ႁိမ်ၵၼ်သိုဝ်ႉ ႁိမ်ၵၼ်ၶၢႆ မိူဝ်ႈၼိုင်ႈလီလၢၼ်ႇၶႃႈ။ ၽႂ်ၵေႃႈဢမ်ႇၼႄၽႂ်ၶႃႈၼႃႇၼေႃႈ။ ဢဝ်ၵႃႈၵူႈလီတၢႆ ငူဝ်ႉပႆပွႆႇၼႄၵၼ် ၽႂ်ပၼ်ၼမ်ၵေႃႈပၼ်မၼ်းၶႃႈ။ ၼႆႉၼႆၶႃႈ။ ၵမ်းပီၼႆႉ ၵေႃႈယၢမ်ႈတေႃႇမႃးမွၵ်ႈ 3 ပီ 4 ပီၼႆႉမႃးၼႆႉၶႃႈ။ ဢေႃႈ ဢေႃႈ ၶႃႈ ၶႃႈ။ တေႃႇၸိူင်ႉၼႆၶႃႈၼေႃႈ။ ဢေႃႈ ၼိုင်ႈဝၼ်းသမ်ႉလႆႈၵႃႈၶႃႈလႃႇၼႆႉ။ ၼိုင်ႈဝၼ်းၼႆႉ လႆႈသီႇၵႃး ႁႃႈၵႃး ႁႃႈၵႃးလူင်။ ဢေႃႈ။ ၶဝ်ၶႄႇၶဝ်ၼႆႉၼႆ ၶဝ်ၶိုၼ်ႈၵႃးမႃး ၶဝ်ပႃးဝႆႉမိတ်ႈၶႃႈၼႃႇ ၵူၼ်းၸႂ်ႉၶဝ်ၼေႃႈ တူပ်းတူၺ်း။ ပေႃးၶဝ်တူပ်းတူၺ်း ဢၼ်လႂ်ဢမ်ႇသေၶႃႈၼႆ ၶဝ် မိတ်ႈၶဝ်ၽၼ်းၶႃႈ။ ပေႃးၽၼ်းဢဝ်ၼႆ တူၺ်းလႅင်မၼ်းၼႆႉ ၶႅမ်ႉၼႆ ၸဵမ်ၶႅမ်ႉၼႆ ၼမ်ႉၼမ်ၼႆၼႆ ၶဝ် ပေႃးၼမ်ႉၼမ်ၵေႃႈ ၶဝ်ဢမ်ႇပေႃးၵဵဝ်ႇၶႃႈ။ လူဝ်ႇႁႂ်ႈမၼ်းလႅင်လီ ၸဵမ်လီ ၼႆတႄႉ လႆႈၵႃႈၶၼ်ၶႃႈ။ ႁဝ်းၶႃႈႁဵတ်းၵိၼ်သူၼ်တႅင်ၼႆႉ ပေႃးတေဝႃႈတႄႉတႄႉ မၼ်းပဵၼ်ၵၢၼ်ၵုၼ်ႇၶဵဝ်ၵုၼ်ႇလိပ်းၶႃႈၼႃႇၼေႃႈ။ ႁႂ်ႈပေႃးမီးလွၵ်းၶၢႆၵၢတ်ႇလီလီႁေ မီးဢၼ်ၶေႃႈတႅပ်းတတ်းႁေ ၼင်ႇႁိုဝ် ႁဝ်းၶႃႈၶၢႆၵႂႃႇဢဝ်ၼႆ ၶၢႆပၢၵ်ႇပၢႆႁႃႈလၵ်း ပေႃးၽႅဝ်ၵႂႃႇၼႂ်းဝၼ်းတဵင်ႈၼႆ ၶႄႇၼႆႉၵေႃႈ ၽၢၼ်ႉၵႃး ပေႃးဢမ်ႇၵဵင်ႈၼႆ ပဵၼ်ၶိုၼ်းၵေႃႈမီး။ ၼႆႉပွင်ႇဝႃႈ လႆႈၶၢမ်ႇၶဝ်တဵၵ်းတဵင်ႁဝ်းဢိတ်းႁဝ်းၼႆႉ။ ႁဝ်းၶႃႈၶႂ်ႈၶုၼ်ႁဝ်းၼေႃႈ ၶၢႆၼႂ်းပၢၵ်ႇပၢႆႁႃႈလၵ်း ႁႂ်ႈယဝ်ႉၼႂ်းပၢၵ်ႇပၢႆႁႃႈလၵ်း ၽိုၼ်ႉၼႂ်းပၢၵ်ႇပၢႆႁႃႈလၵ်းၼၼ်ႉၶႃႈ။ ၵႃးၵေႃႈ ယႂ်ႇလူင်းၼႂ်းမိူင်းၶႄႇ။ ၸိူင်ႉၼႆ ႁဝ်းၶႃႈသိုဝ်ႉၶၢႆမိူင်းမၢၼ်ႈၶႃႈၼႃႇ ႁႂ်ႈယဝ်ႉၼႂ်းမိူင်းမၢၼ်ႈၶႃႈၵႂႃႇ။ ယႃႇပေႁႂ်ႈလႆႈၵႂႃႇၽိုၼ်ႉၼႂ်းမိူင်းၶႄႇၶႃႈၼေႃႈ။ ပေႃးဝႃႈၽႅဝ်ၼႂ်းၶႄႇ ၶဝ်ဢမ်ႇဢဝ်ၼႆၵေႃႈ ပဵၼ်ၶိုၼ်းမႃးၵေႃႈမီးၶႃႈ။ ၼၼ်ႉ ၸိူင်ႉၼၼ်တႄႉ ႁဝ်းလႆႈသုမ်းၶႃႈၼေႃႈ။ ဢေႃႈ ႁဝ်းၶိုၼ်း ႁဝ်းၶႃႈသုမ်းၶႃႈၼၼ်ႉ။ ဢေႃႈ ဢေႃႈ ဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႆႉယူႇ။ ၶႃႈယိင်းဢုမ်ႇမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။